ၵဝ်ႇၶႃႈ။ ဢူဝ်ႈ ၶႂ်ႈဝႃႈ။ ၸၢႆးၼုမ်ႇၶိူဝ်း ဢၼ်ပႃးမၼ်းယဝ်ႉၶႃႈလႃႈ။ ပီႈၸၢႆးၼုမ်ႇၶိူဝ်း မီးမိူင်းၼွၵ်ႈၶႃႈဢေႃႈ၊ မီးမိူင်းတႆးႁဝ်းၶႃႈၼေႃႈ။ ပႆႇမႃးၶိုၼ်းၶႃႈ။ လီႁၵ်ႉၵၼ်တႄႉယဝ်ႉၼေႃႈ၊ ယိၼ်းၸူမ်းၼမ်ၼမ်ၶႃႈ။ ဢၼ်ၵႃႈ ယၢင်ႇဢႃႈ ႁၼ်ၼႅၼ်ႈ ႁၼ်ၼႅၼ်ႈ ဢၼ်တႆးယင်းႁၼ်ၼႃႇ ဢၼ်တႆးယင်းႁၼ်ၼႃႇ။ ဢၼ်ၼႆႉပဵၼ်တူဝ်ၶဝ်ၼႆႉ ဢၼ်တူၺ်းၼႆႉ တေၶႂ်ႈၶူဝ်။ ၸိုင်ဝႃႈ ၼေႃႈ ပႆၵေႃႈလႆႈ ဢဝ်လႄႈ လင်လႄႈ ၵၼ်ၶႅမ်ႉၶႅမ်ႉ။ ၵေႃႈ ၶႅၼ်းတေႃႈ တေႃႇမႅင်ႇ ပၼ်ပီႈႁဝ်းၶိုၼ်းမႃး တီႈၵမ်းၼႆႉၼေႃႈ။ ပိုတ်ႇမႂ်ႇ ပိတ်းၶိူင်ႈ ပိုတ်ႇမႂ်ႇ။ ဢၢႆၼႃႇ ၵေႃႈလႆႈၵိၼ်ၶဝ်ႈသႅင်။ ဢဝ်ၸဝ်ႈလႄႈ ဢၢႆၼႃႇ ၵေႃႈလႆႈၵိၼ်ၶဝ်ႈသႅင်။ မႄႈၸိူဝ်ႉၶၢႆၵဝ်ႇၶႃႈ။ ပေႃႉၶႂၢႆၵေႃႈမႃးၶႃႈလႄႈ မႃးယူႇၸွမ်းတၢင်းႁဝ်းၼႆႉၵေႃႈလႆႈၶႃႈလူး ႁပ်ႉတွၼ်ႈတႃႇသေႇၶႃႈ။ လွင်ႈထူၺ်ႈတႄႉ ဢမ်ႇႁဵတ်းဢႃႈၶႃႈယဝ်ႉ ၶမ်ႈၼႆႉ ပၼ်ၼွင်ႉၼွင်ႉၶဝ်ႁဵတ်းဝႆႉဢႃႈၶႃႈ။ ဢဝ်မိူဝ်ႈလႂ်ၼႆႉႁႃႉ။ ယဵမ်ႈ ယဵမ်ႈ ယဵမ်ႈ။ ၵူၼ်းထႆဢမ်ႇႁၢင်ႈလီၶႃႈဢေႃႈ။ ၶူဝ်းၶဵဝ် ၼွင်ၶွင်ပီႈ ပီႈယၢမ်ႈဝႃႈ သုတ်းယွတ်ႈၼွင်ႉၶွင်ပီႈၼႆႉၼႃႇ။ ၸဝ်ႈၶွင်ၶဵတ်ႇတႄႉ ႁဵတ်းရႃးၶႃးၶႃႈၼႆႉ။ မႄႈပႃးႁၢင်ႈၼွင်ႉ ၼႂ်းၶၢဝ်းဢိတ်းၼိုင်ႈၶႃႈ။ ၶႃႈ မႄႈႁၢင်ႈတႄႉ တၢင်းၼႆႉၶႃႈၼေႃႈ မႄႈႁၢင်ႈလၢႆတႄႉ။ ၵွပ်ႈပိူဝ်ႈဝႃႈ ယူႇၵေႃႉတီႈၼွင်ႉဢိူၺ်းသေ ပီႈတႄႉ ၶႂ်ႈႁူပ်ႉၺႃးၼွင်ႉတႃႇသေႇဢႃႈ။ ဢိူဝ်ႈ ႁဵတ်းၼႆၶႃႈ။ ၶႃႈတေႁႃလႆႈၵိၼ်ၼႆႉ မိူဝ်ႈပဵၼ်ၵေႃႈ ႁႃလႆႈၵိၼ်ပီႈၵွၵ်း သွင်ၵွၵ်းၵေႃႈ ပေႃးၼႆႉ။ ယဵမ်ႈ ယဵမ်ႈ။ ဢူၺ်း ဢူၺ်း တၢင်းၼႆႉ တင်ႈသတိဢိတ်းၼႃႇ တီႈၵႂၢင်ၼႆႉၵူၺ်း။ ၵႂၢင်ၼႆႉ ၵႂၢင်ၼႆႉၼႃႇ တင်ႈသတိဢိတ်းၼႃႇ။ ၼၢင်းသိမီးလၢႆလၢႆၶႃႈၼႆႉ။ တူၺ်းဢဝ်ၶႃႈၼႃႈ တေႁွင်ႉၵေႃႉတေႃႇၵေႃႉၶႃႈဝႃႈၼႆႉ ၶႃႈၼႆႉၼႆႉ။ ၼၢင်းသိမီး ၼွင်ႉၼူၼ်းၼႆၶႃႈၼေႃႈ ၵေႃႉၼိုင်ႈ ၸႂ်ႈၶႃႈလႃႈ။ ၼွင်ႉၼူၼ်း ၼွင်ႉသႅင်ႁွမ် ၼွင်ႉဢွၼ်ႇ ၵေႃႉၵုပ်ႉၵူႈၼႆႉ ၼႆႉၶႃႈ မၢႆၼိုင်ႈလႄႈ ၼွင်ႉသႅင်မွၼ်းၼႆၶႃႈၼေႃႈ။ ၵေႃႉပူႇၵုပ်ႉတႄႉ မိူင်းလႅင်းဢႃႈၶႃႈ ၶႃႈၼႆႉၼႆႉ။